မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 8 လိူၼ်ထူၼ်ႈ 8 ပီ 2024 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ႁူဝ်ၼႆႉၵေႃႈ ပဵၼ်လွင်ႈလၢၵ်ႇလၢႆးတႄႉတႄႉၶႃႈၼႃႇ။ လၢႆလၢႆၵေႃႉ ယင်းဢမ်ႇၶႂ်ႈယုမ်ႇဝႃႈ မၼ်းပဵၼ်လွင်ႈတႄႉယူႇႁႃႉၼႆ ၵူၺ်းၵႃႈ ၶႂ်ႈယွၼ်းလၢတ်ႈဝႃႈ ပဵၼ်လွင်ႈတႄႉၼႆၶႃႈၼေႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ မၼ်းၼၢင်းၼႆႉ ႁဵတ်းၵႅင်ႈမိူၼ်ၸိူင်ႉၼင်ႇဝႃႈ မီးၵူၼ်းတိင်ႉယွပ်းၵႂႃႇသေၵေႃႈ ယွၼ်းၵႃႈငိုၼ်းထုတ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇသိုပ်ႇၵႂႃႇသိုပ်ႇမႃးသမ်ႉ ဢမ်ႇၸႂ်ႈလွင်ႈတႄႉၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵူၺ်းၶိုင်ႁႃလၢႆးတၢင်း ပိူဝ်ႈတႃႇလႆႈငိုၼ်းတီႈႁိူၼ်း ႁဵဝ်ႇၵေႃႈ ဢဝ်ၵႂႃႇသႂ်ႇတႅၼ်းၼီႈၵူၺ်းၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 8 ပီ 2024 မိူဝ်ႈဝႃးၼႆႉၶႃႈၼေႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆၶႃႈၼေႃႈ ၵေႃႈလႆႈပိုၼ်ၽႄႈ လွင်ႈတၢင်းပိူင်ပဵၼ် တီႈဢၼ်မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢႆးၵိတ်ႉတိမႃႇ ဢႃႇယုလႆႈ 51 ပီ ပဵၼ်ၵူၼ်းဢၼ်ယူႇတီႈဢိူင်ႇၼႂ်းမိူင်း ၸႄႈဝဵင်းမိူင်း ၸႄႈတွၼ်ႈၶွၼ်ၵႅၼ်ႇၶႃႈၼေႃႈ။ ၶဝ်ႈၵႂႃႇတိူင်ႇလၢတ်ႈလႄႈ ယွၼ်းတၢင်းၸွႆႈထႅမ် တီႈၸဝ်ႈၼႃႈတီႈ ႁူင်းပလိၵ်ႈမိူင်းၶွၼ်ၵႅၼ်ႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2024 ၼၼ်ႉဝႃႈ ၼၢင်းသၢဝ်မူဝ်း ဢႃႇယုလႆႈ 21 ပီ ပဵၼ်လုၵ်ႈယိင်းမၼ်းၸၢႆး လႆႈႁၢႆတူဝ်ဢွၵ်ႇႁိူၼ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ပဵၼ်ပေႃႈၼၼ်ႉၼႆႉၵေႃႈ လႆႈႁူႉတီႈ ဢူၺ်းၵေႃႉၼၼ်ႉၶႃႈၼႃႇၼေႃႈ ဢူၺ်းၵေႃႉၶွင်လုၵ်ႈယိင်းဝႃႈ မီးၵူၼ်းသူင်ႇၶေႃႈၵႂၢမ်းမႃးႁႃ သေၵေႃႈလၢတ်ႈဝႃႈ လုၵ်ႈယိင်းလုင်းၼႆႉၼႆၶႃႈၼေႃႈ ထုၵ်ႇၺႃးပိူၼ်ႈတိင်ႉယွပ်းတူဝ်ၵႂႃႇၶင်ဝႆႉ ပေႃးဝႃႈၶႂ်ႈႁႂ်ႈမၼ်းၼၢင်းလွတ်ႈဢွၵ်ႇမႃးၶိုၼ်းၼႆၵေႃႈ တေလႆႈဢဝ်ငိုၼ်းၼႆႉ ၵႂႃႇပၼ် 30,000 ဝၢတ်ႇၼႆၼေႃႈ။ ပေႃးဝႃႈလႆႈငိုၼ်းယဝ်ႉ ၸင်ႇတေပွႆႇတူဝ်ၶိုၼ်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉၵေႃႈ ပဵၼ်ပေႃႈၵေႃႈ တေလႆႈဝႃႈၸိူင်ႉႁိုဝ် ဢမ်ႇဢဝ်ငိုၼ်းၼႆႉၵႂႃႇပၼ်ၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်ပေႃႈတႄႉၵေႃႈ မႆႈၸႂ်ဝႃႈ ၵူဝ်လုၵ်ႈယိင်းၸဝ်ႈၵဝ်ႇၼႆႉ ဢမ်ႇလွတ်ႈၽေးဝႃႈသင်ဝႃႈ ႁဵဝ်ႇၵေႃႈ လႆႈၵႂႃႇတိူင်ႇလၢတ်ႈယွၼ်းတၢင်းၸွႆႈထႅမ် တီႈၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈ ႁဵတ်းၼႆၶႃႈ။ ၵမ်းၼၼ်ႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇႁႃ တေလႆႈဝႃႈၸိူင်ႉႁိုဝ် ႁႃၶေႃႈမုၼ်း သိုပ်ႇႁႃ လွင်ႈတၢင်းပိူင်ပဵၼ်မၼ်း ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇလႄႈၼႆ မီးၽိူဝ်ႇဝႃႈ ထိုင်မႃးၶၢဝ်းယၢမ်း 10 မူင်းၵၢင်ၶိုၼ်း ဝၼ်းထီႉ 6 တီႈပူၼ်ႉမႃးၼၼ်ႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူႉငိူၼ်ႈငဝ်ႈဝႃႈ ၼၢင်းသၢဝ်မူဝ်းၼႆႉၶႃႈ လႆႈမီးဝႆႉယူႇတီႈ သုမ်ႉထဵင်တီႈၼိုင်ႈၶႃႈၼေႃႈ ဢၼ်မီးဝႆႉတီႈၼႂ်းမူႇဝၢၼ်ႈ ဢိူင်ႇၵဵင်းယိုၼ်း ၸႄႈတွၼ်ႈ မႁႃႇသႃရၶၢမ်းၼႆၶႃႈ။ ၸဝ်ႈၼႃႈတီႈၶဝ်ၵေႃႈ လႆႈၵႂႃႇၸူးတီႈမၼ်းၼၢင်းသေ မိူဝ်ႈၵႂႃႇထိုင်တီႈမၼ်းၼၢင်းၼၼ်ႉၶႃႈၼေႃႈ မၼ်းၼၢင်းၵေႃႈယူႇဝႆႉတီႈထဵင်တီႈၼၼ်ႈၶႃႈ။ ၸဝ်ႈၼႃႈတီႈၶဝ်ၵေႃႈ လႆႈတွင်ႈလႆႈထၢမ်မၼ်းၼၢင်းၼၼ်ႉၶႃႈၼႃႇၼေႃႈ လႆႈတွင်ႈလႆႈထၢမ်သေ ႁဵတ်းၼႆ ၵမ်းၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ လႆႈလၢတ်ႈၼႄလွင်ႈတၢင်းပိူင်ပဵၼ်မၼ်း တီႈၸဝ်ႈၼႃႈတီႈၶဝ်ဝႃႈ လွင်ႈတၢင်းတီႈဢၼ်ပဵၼ်မႃးၼၼ်ႉၼႆႉ မၼ်းၼၢင်းႁဵတ်းၵႅင်ႈပဵၼ်ၵူၺ်းၼၼ်ႉၶႃႈၼႃႇၼေႃႈ။ မၼ်းၼၢင်းတႄႉၵေႃႈ မီးယိူင်းဢၢၼ်းၶႂ်ႈလႆႈငိုၼ်းတီႈပေႃႈမႄႈၼႆႉ ပေႃးဝႃႈလႆႈငိုၼ်းမႃးယဝ်ႉၼႆၵေႃႈ တေဢဝ်ငိုၼ်းၼႆႉၵႂႃႇသၢႆႈတႅၼ်းၼီႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၼၢင်းၵေႃႈ ၸင်ႇႁဵတ်းဢသၢင်ႇဝႃႈ မၼ်းၼၢင်းၼႆႉ ထုၵ်ႇၺႃးပိူၼ်ႈတိင်ႉယွပ်းၵႂႃႇႁေ ႁဵဝ်ႇၵေႃႈ ပေႃးႁႂ်ႈပွႆႇတူဝ်မၼ်းၼၢင်းၵေႃႈ ပေႃႈမႄႈတေလႆႈဢဝ်ငိုၼ်းၵႂႃႇပၼ်ၵႃႈၼၼ်ႉၵႃႈၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင် မၢႆမီႈဝၢၼ်ႈမိူင်းမီးၼၼ်ႉၼႆၶႃႈ။ မီးၸေးတႄႉတႄႉယဝ်ႉၼႆၶႃႈၼေႃႈ မိူင်းၵၢင်မိူင်းၵူၼ်း ၽွင်းယၢမ်းမိူဝ်ႈလဵဝ်ၼႆႉ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ မိူင်းၵၢင်မိူင်းၵူၼ်းၼႆႉ မီးၸွတ်ႇမီးၸေးၼႃႇၼႆၶႃႈၼႃႇ။ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ ဢေႈ ၵၢပ်ႈပၢၼ်မိူင်းၵူၼ်းမိူဝ်ႈလဵဝ်ၼႆႉ ႁဝ်းၸၢင်ႈယုမ်ႇၸႂ်ၽႂ်လႆႈၼေႃႈ ၼႆၸိူင်ႉၼႆၼေႃႈ။ တေႃႈၼင်ႇဢၼ်ၼႆႉ ပဵၼ်လုၵ်ႈတႄႉတႄႉၶႃႈၼႃႇ။ သင်ဝႃႈၶႂ်ႈလႆႈငိုၼ်းၼႆ လၢတ်ႈပေႃႈမႄႈလီလီၵေႃႈ ယင်းၶႄႉတေလႆႈယုမ်ႇႁူဝ်သေၼေႃႈ။ လူဝ်ႇငိုၼ်းၼႃႇ သင်သင်ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်းဢိတ်းၼိုင်ႈၶႃႈ။ ဢလူဝ်ႇၼႆႉၵေႃႈ ၸၢင်ႈပဵၼ်ပၢင်တိုၵ်းၸွတ်ႇတူဝ်ႈပွတ်းတွၼ်ႈ ၼႂ်းပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇ ဢၼ်မီးဝႆႉယူႇတီႈဢီႇရၢၼ်ႇၶႃႈၼေႃႈ ဢၼ်မီးဢီႇရၢၼ်ႇၵမ်ႉထႅမ်ၼၼ်ႉၼႆ လႆႈတုမ်ႉတွပ်ႇတိုၵ်းယိုဝ်းဢိတ်ႇသရေး ႁၢဝ်ႈႁၢဝ်ႈႁႅင်းႁႅင်းလႄႈ ငဝ်းလၢႆးၼႂ်းပွတ်းတွၼ်ႈဝၼ်းဢွၵ်ႇၵၢင်ၼၼ်ႉၵေႃႈ သုၵ်ႉသၵ်ႉမႃးလိူဝ်သေၵဝ်ႇထႅင်ႈသေ ပၢင်တိုၵ်းၶႃႈၼေႃႈ ၸၢင်ႈတေတိူဝ်းၶႂႃႈၵႂႃႇပဵၼ် ပၢင်တိုၵ်းၸၼ်ႉပွတ်းတွၼ်ႈၵႂႃႇ ဝႃႈၼင်ႇၼႆၶႃႈ။ ၸုမ်းယိပ်းၵွင်ႈၵၢင်ႇ ႁိူဝ်ႇပေႃႇရေႃႇၼႆၶႃႈၼေႃႈ ပိူၼ်ႈလၢတ်ႈဝႃႈ လႆႈသူင်ႇတရူၼ်းၶဝ်ႈတိုၵ်းတေႃးတီႈၼႂ်းမိူင်းဢိတ်ႇသရေးပွတ်းႁွင်ႇ မိူဝ်ႈယၢမ်းၵၢင်ၼႂ် ဝၼ်းထီႉ 5 လိူၼ်ထူၼ်ႈ 8 ပီ 2024 လိူၼ် 9 မႂ်ႇ 1 ၶမ်ႈ ပီတႆး 2118 ၼီႈ မီးႁၢႆးငၢၼ်းဝႃႈ ၵူၼ်းသိုၵ်းဢိတ်ႇသရေး သွင်တပ်ႉၵွင် မၢတ်ႇၸဵပ်းတင်းၼမ်လႄႈ ပဵၼ်ၵၢၼ်တုမ်ႉတွပ်ႇၶိုၼ်း လွင်ႈဢိတ်ႇသရေး ပိုတ်းယိုဝ်းသႂ်ႇတီႈၼႂ်းမိူင်းလေႇပၼွၼ်ႇပွတ်းၸၢၼ်း ဢိၵ်ႇတင်း ဢဝ်တၢႆႁူဝ်ၼႃႈၶဝ် ဝႃႈၸိူင်ႉၼႆ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ လွင်ႈၵၢၼ်တိုၵ်းတေႃးပွၵ်ႈၵမ်းၼႆႉ ဢမ်ႇလႆႈမီးလွင်ႈ လွင်ႈႁၢႆႉႁႅင်းၼႃႇလႄႈ လၢမ်းၶၢတ်ႈဝႃႈ ပဵၼ်ႁွႆးမိုဝ်းဢီႇရၢၼ်းလႄႈ ၸုမ်းဢူၺ်းလီၵၼ်ၼၼ်ႉ ဝႃႈၼႆၶႃႈ။ ၸွမ်းၼင်ႇလႆႈပဵၼ်ပၢင်တိုၵ်းမႃး ၼႂ်းၶၢဝ်းတၢင်း 10 လိူၼ် ပၢင်တိုၵ်းၵႄႈၵၢင် ဢိတ်ႇသရေးလႄႈ ႁႃးမၢတ်ႉၼၼ်ႉၶႃႈၼေႃႈ ဢိတ်ႇသရေးလႄႈ ၸုမ်းလုၵ်ႉၽိုၼ်ႉ ႁိပရေႃးၶဝ်ၼႆႉၵေႃႈၼႆ လႆႈပဵၼ်ပၢင်တိုၵ်းၵၼ်မႃးယူႇတႃႇသေႇၶႃႈ။ ထိုင်တီႈမီးလွင်ႈႁႅမ်ပႅတ်ႈ ၽူႈၼမ်းၾၢႆႇၵၢၼ်မိူင်း ၸုမ်းႁႃးမၢတ်ႉလႄႈတင်း ၽူႈၼမ်းၸုမ်းႁိပရေႃးၼႆၼေႃႈ ပေႃးၶႃႈဢွၵ်ႇသဵင်ၽိတ်းၶႂၢမ်းပၼ်ၼႆ ၼႂ်းဝူင်ႈတီႈပူၼ်ႉမႃးၼၼ်ႉၶႃႈ ႁဵတ်းႁႂ်ႈ လွင်ႈၶဵင်ႈၶႅင် ၼႂ်းပွတ်းတွၼ်ႈဝၼ်းဢွၵ်ႇၵၢင် တိူဝ်းၶိုၼ်ႈမႃးထႅင်ႈၵမ်းလဵဝ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇတႆး ၾရီးတွမ်ၼႆၶႃႈၼေႃႈ တီႈဢၼ်တႅမ်ႈဝႆႉတၢင်းၾၢႆႇတႆးၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းယႂ်ႇၼမ်ၼႆၶႃႈ။ ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ပေႃးဝႃႈႁဝ်းၶႃႈမႃးတူၺ်း ဢမ်ႇၸႂ်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးတၢင်းပွတ်းဝၼ်းဢွၵ်ႇၵၢင်ၼႆႉၵေႃႈ မၢင်ၵေႃႉတေဝႃႈ မၼ်းၵဵဝ်ႇသင်ၵပ်းႁဝ်းယူႇ ၸၢႆးမွၵ်ႇႁွမ်ၶႃႈ ႁဵတ်းသင်လႄႈ လီမႆႈၸႂ်ယူႇႁႃႉၼႆၶႃႈၼေႃႈ။ ၶေႃႈတွပ်ႇမၼ်းၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ လီမႆႈၸႂ်ၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလုမ်ႈၾႃႉၵမ်ႇၽႃႇၼႆႉ မၼ်းၵေႃႈတုမ်ႉယွၼ်ႈၵၼ်မူတ်း ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈမၼ်းပဵၼ်ပၢင်တိုၵ်းလႄႈ မိူဝ်ႈလဵဝ်ၼႆႉၶႃႈၼေႃႈ တုမ်ႉတိူဝ်ႉပၢႆးမၢၵ်ႈမီးၶႃႈ လွင်ႈၵၢၼ်ၵႃႉၶၢႆၵေႃႈ ဢမ်ႇပေႃးလီၶႃႈၼေႃႈ။ ႁူင်းၵၢၼ်ႁူင်းငၢၼ်းလႄႈ ၸိူဝ်းၼႆႉၵေႃႈ ပိၵ်ႉဢိုတ်းၵႂႃႇ မိူၼ်ၼင်ႇ ၶွမ်ႇပၼီႇ သႅင်ႇႁၢၼ်ႉတၢင်းၶၢႆလႄႈ ၸိူဝ်းၼႆႉၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်ယၢမ်ႈၶၢႆ သွင်တီႈသၢမ်တီႈၼႆ ဢဝ်ၵႂႃႇမႃး ၶဝ်ၵေႃႈတေၵႂႃႇၶွၼ်ႈၵၼ်တီႈလဵဝ်ၵူၺ်းယဝ်ႉ ပိူဝ်ႈတႃႇတေလူတ်းယွမ်း ၵႃႈႁွင်ႈၶၢတ်ႈ ၵႃႈၸႂ်ႉၸၢႆႇလႄႈ ၸိူဝ်းၼႆႉၵေႃႈ လႆႈႁၼ်မီးမႃး ႁဵတ်းၸိူင်ႉၼႆၼႆႉၼႃႇ။ ၵမ်းၼႆႉ ႁဝ်းၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼၼ်ႉၼႃႇၼေႃႈ ဝႃႈငဝ်းလၢႆးမၼ်းသမ်ႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ ႁဵတ်းၼႆ ၵွပ်ႈပိူဝ်ႈဝႃႈ သင်ၸိူဝ်ႉၼင်ႇဝႃႈ မၼ်းပဵၼ်ပၢင်တိုၵ်းမႃးၼႆ မၼ်းတေလႆႈဝႃႈၸိူင်ႉႁိုဝ်ၶႃႈလႃႇ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶဝ် ႁဵတ်းၼႆ ၵူႈၵေႃႉ မိူၼ်ၼင်ႇ ဢီႇရၢၼ်းၶဝ်ၼႆႉၵေႃႈ ပဵၼ်မိူင်းတီႈဢၼ်ႁဵတ်းဢွၵ်ႇ ၶိူင်ႈၸႂ်ႉၶူဝ်းတိုဝ်း သင်ဝႃႈၸိူဝ်းၼႆႉၵေႃႈ ၼမ်ၶႃႈၼႃႇ။ မိူၼ်ၸိူင်ႉ ဢိတ်ႇသရေးၼႆႉၵေႃႈ ဢမ်ႇငၢႆႈငၢႆႈ ႁဵတ်းၼႆၼၼ်ႉၶႃႈၼႃႇ။ ၼၼ်ႉယဝ်ႉၵေႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၵေႃႈ ပႂ်ႉတူၺ်းၵႂႃႇၶႃႈၼေႃႈ။ ဝႆႉၸႂ်လီလီ ဝႆႉၸႂ်ၵႅၼ်ႇၶႅင်ၶႃႈၼႃႇ ၵူႈၵေႃႉၼႃႇ ယႃႇပေပေႃးဝူၼ်ႉၼမ်ႁႅင်းၼႃႇ။ တင်းပိူၼ်ႈတင်းႁဝ်း မိူင်းၵူၼ်းၼႆႉ ဢမ်ႇၸႂ်ႈဝႃႈ မီးႁဝ်းၵေႃႉလဵဝ်ၵူၺ်းၼႆၶႃႈၼေႃႈ။ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။